မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ဢေႃႈၶႃႈ ထူပ်းၵၼ်ဝၼ်းမိူဝ်ႈၼႆႉၵေႃႈ ပဵၼ်တွၼ်ႈတႃႇၼႂ်းတွၼ်ႈထီႉ 30 ၼႆၶႃႈၼေႃႈ ႁဵၼ်းလိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းတေလႆႈႁဵၼ်းၵေႃႈ ၵဵဝ်ႇၵပ်းလူၺ်ႈ မႄႈၵပ်းငဝ်ႈၼႆၶႃႈၼေႃႈ လွၵ်းလၢႆးၵၢၼ်ပသူမ် ၵၢၼ်ပွင်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးတူဝ်သဵင် ဢ ၶႃႈၼေႃႈ ဢ တိုတ်ႉၶႃႈၼေႃႈ တၢင်ႇ မ ၽႅတ်ႈၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် ဢ တိုတ်ႉ တၢင်ႇ မ ၽႅတ်ႈၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းလွၵ်းလၢႆးၵၢၼ်သႂ်ႇတူဝ်တူၼ်းသဵင်မၼ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ သႂ်ႇပႃးတူဝ်သဵင် ဝၼ်ႇၼယုၵ်ႉမၼ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ် ဢ တိုတ်ႉ တၢင်ႇ မ ၽႅတ်ႈ ဢိုမ် ၼႆၶႃႈၼေႃႈ။ ဢ တိုတ်ႉ တၢင်ႇ မ ၽႅတ်ႈ ဢိုမ် ယၵ်း ဢိုမ်ႇ ၼႆၶႃႈၼေႃႈ။ ဢ တိုတ်ႉ တၢင်ႇ မ ၽႅတ်ႈ ဢိုမ် ယၵ်းၸမ်ႈ ဢိုမ်ႈ။ ဢ တိုတ်ႉ တၢင်ႇ မ ၽႅတ်ႈ ဢိုမ် ၸမ်ႈၼႃႈ ဢိုမ်း ၼႆၶႃႈၼေႃႈ။ ဢ တိုတ်ႉ တၢင်ႇ မ ၽႅတ်ႈ ၸမ်ႈတႂ်ႈ ဢိုမ်ႉ ၼႆၶႃႈၼေႃႈ။ ၵေႃႈပဵၼ် ဢိုမ် ဢိုမ်ႇ ဢိုမ်ႈ ဢိုမ်း ဢိုမ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈသဵင်ၼိုင်ႈၼႆၶႃႈၼေႃႈ ပဵၼ်တွၼ်ႈတႃႇတူဝ်သဵင် ပိူၼ်ႈႁွင်ႉဝႃႈ ပဵၼ်တူဝ်သဵင်ယၵ်းၶိုၼ်ႈၼႆၶႃႈၼေႃႈ။ ၶဝ်ဢမ်ႇလႆႈဢဝ်မႃးသႂ်ႇပႃးၼႆၶႃႈၼေႃႈ။ ၵေႃႈၶႅၼ်းတေႃႈပွႆႇဝၢင်းၶွင်ပၼ်ၽွင်ႈၶႃႈ။ ဢေႃႈၶႃႈ တွၼ်ႈသွၼ်ၼႂ်းတွၼ်ႈၼႆႉၼႆႉၵေႃႈပဵၼ် ၵ မ ၽႅတ်ႈၶႃႈၼေႃႈ ၵမ် ၼႆၶႃႈၼေႃႈ။ ၸ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၸိုမ်း ၵမ်ၸိုမ်း။ ယ ၶႂႃ ယႃ ယၵ်း ယႃႇ။ လ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ လိုမ်း ယႃႇလိုမ်း။ ဢႄ သႂ်ႇ မ ၸမ်ႈၼႃႈ မႄး ၶႃႈၼေႃႈ။ လ တိုတ်ႉ တၢင်ႇ မ ၽႅတ်ႈ ၸမ်ႈတႂ်ႈ လိုမ်ႉ မႄးလိုမ်ႉ။ ၼ တိုတ်ႉ သွင် တၢင်ႇ ဝ ၽႅတ်ႈ ၼိူဝ်။ တ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ တိုမ်း ၼိူဝ်တိုမ်း ၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းတွၼ်ႈတႃႇၵမ်းမႃး တူဝ်တိုတ်ႉတၢင်းတႂ်ႈမၼ်းၶႃႈၼေႃႈ။ တိုတ်ႉ တိုတ်ႉ သွင် ၼႆၶႃႈၼေႃႈ။ တိုတ်ႉ တိုတ်ႉ သွင် ၼႆၶႃႈၼေႃႈ။ ႁႂ်ႈႁဝ်းတူၺ်းဝႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၵိုမ်း။ တ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၵိုမ်း ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵိုမ်းၵိုမ်း။ ၵ မ ၽႅတ်ႈ ၵမ်။ ၸ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၸိုမ်း။ မ တၢင်ႇၶၢတ်ႇၵႅၼ် မီ ၸမ်ႈၼႃႈ မီး။ တ တၢင်ႇၶၢတ်ႇၵႅၼ် တီ ယၵ်းၸမ်ႈ တီႈ။ ၼ ၵၢႆႇၶိုၼ်း ယၵ်းၸမ်ႈ ၼႆႈ။ ၵမ်ၸိုမ်းမီးတီႈၼႆႈ။ ယ ၶႂႃ ယႃ ယၵ်း ယႃႇ။ ဢေ သႂ်ႇ ပ ပႄ။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ။ ၸ ၵၢင်းၵိင်း ၸႂ်။ တ တိုတ်ႉ တၢင်ႇ မ ၽႅတ်ႈ တိုမ်။ ယႃႇပေဝႆႉၸႂ်တိုမ်။ ၵ ၵွႆႉ ဢႃ ပွတ်း မ ၽႅတ်ႈ ၸမ်ႈၼႃႈ ၵႂၢမ်း။ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း။ ယ ၶႂႃ ယၵ်း ယႃႇ။ ဢေ သႂ်ႇ ပ ပႄ။ လ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ လိုမ်း။ ၵႂၢမ်းႁဝ်းယႃႇပေလိုမ်း။ ႁ ၵၢင်းၵိင်း ယၵ်းၸမ်ႈ ႁႂ်ႈ။ ၵ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၵိုမ်း။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ။ ဢေ သႂ်ႇ တ ၶႂႃ တေႃ ယၵ်း တေႃႇ။ ၸ တိုတ်ႉ သွင် ဝ ၽႅတ်ႈ ယၵ်းၸမ်ႈ ၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ဢ ဝ ၽႅတ်ႈ ဢဝ်။ ၼ ဢႃ ပွတ်း မ ၽႅတ်ႈ ၼၢမ်။ ၶ တိုတ်ႉ တၢင်ႇ မ ၽႅတ်ႈ ၸမ်ႈၼႃႈ ၶိုမ်း။ ႁ တိုတ်ႉ သွင် ဝ ၽႅတ်ႈ ၸမ်ႈတႂ်ႈ ႁူဝ်ႉ။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢေႃႈၶႃႈ ဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်ၸိုမ်း ယႃႇလိုမ်း မႄးလိုမ်ႉ ၼိူဝ်တိုမ်း ၵိုမ်းၵိုမ်း ၵမ်ၸိုမ်းမီးတီႈၼႆႈ ယႃႇပေဝႆႉၸႂ်တိုမ် ယႃႇပေဝႆႉၸႂ်တိုမ် ၵႂၢမ်းႁဝ်းယႃႇပေလိုမ်း ႁႂ်ႈၵိုမ်းဝႆႉတေႃႇၸူဝ်ႈ ဢဝ်ၼၢမ်ၶိုမ်းႁူဝ်ႉဝႆႉ ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ် တွၼ်ႈတႃႇၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးတူၺ်းၶႃႈၼေႃႈ တီႈပွင်ႇလိၵ်ႈတႆး ၼႂ်းလိၵ်ႈထႆး ၼႆၶႃႈၼေႃႈ။ ၵေႃႈႁဝ်းမႃးပိၼ်ႇလိၵ်ႈတႆးပဵၼ်လိၵ်ႈထႆး ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ၵမ်ၸိုမ်း တူဝ်ၼႆႉၵေႃႈပွင်ႇဝႃႈပဵၼ် ပၢၵ်ႇၵႃႈ ၼႆၶႃႈၼေႃႈ။ တီႈႁဝ်းတႅမ်ႈၼၼ်ႉၶႃႈၼေႃႈ ပိူၼ်ႈႁွင်ႉဝႃႈ ၵမ်ၸိုမ်း ၵမ်ႁႅင်ႈ ၼႆၶႃႈၼေႃႈ။ ၵေႃႈမီး ပၢၵ်ႇၵႃႈ လိၼ်သေႃ ၼႆၶႃႈၼေႃႈ။ ၵူၺ်းၵႃႈ ၵမ်ၸိုမ်း တူဝ်ၼႆႉၵေႃႈပွင်ႇဝႃႈ ပၢၵ်ႇၵႃႈ ၼႆၶႃႈၼေႃႈ။ ယႃႇလိုမ်း တူဝ်ၼႆႉၵေႃႈပွင်ႇဝႃႈ อย่าลืม ၼႆၶႃႈၼေႃႈ။ อย่า တူဝ်ၼႆႉၵေႃႈ မီးတီႈပွင်ႇဝႃႈ ယႃႇ မိူၼ်ၵၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ อย่ากิน อย่ากว่า อย่าแอ่ว อย่านอนลึก ၸိူင်ႉၼၼ်ၶႃႈၼေႃႈ။ ลืม တူဝ်ၼႆႉၵေႃႈ ပွင်ႇဝႃႈ လိုမ်း ၼႆၶႃႈၼေႃႈ။ ဢေႃႈၶႃႈ แม่ริม ၶႃႈၼေႃႈ ၵေႃႈမီးတီႈပွင်ႇဝႃႈ ซ่อมแซม ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းၶိုၼ်းႁဵတ်းမႂ်ႇၼၼ်ႉၶႃႈၼေႃႈ။ ႁဵတ်းမႂ်ႇ ႁဵတ်းမႂ်ႇတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ မႄးႁဵတ်းထႅင်ႈၵမ်းၼိုင်ႈ မၼ်းဢမ်ႇပေႃးလီၼႆၶႃႈၼေႃႈ။ ဢေႃႈၶႃႈ เหนือตึม ၶႃႈၼေႃႈ။ เหนือ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ บน ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ บนบ้าน ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ บนโต๊ะ ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ตึม တူဝ်ၼႆႉၵေႃႈ မီးတီႈပွင်ႇဝႃႈ เพดาน ၼႆၶႃႈၼေႃႈ။ ၵေႃႈ เหนือตึม ၵေႃႈ บนเพดาน ၼႆၶႃႈၼေႃႈ။ กึม တူဝ်ၼႆႉၵေႃႈ ပွင်ႇဝႃႈ มั่นคง แข็งแรง ၼႆၶႃႈ။ ၸိူင်ႉၼင်ႇဝႃႈ ႁၵ်ႉၵိုမ်း ၵိုမ်းႁၵ်ႉ ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ รักมั่นคง ၼႆၶႃႈၼေႃႈ။ มั่นคงในความรัก ၼႆၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ กำจึ้ม ၶႃႈၼေႃႈ။ กำจึ้มมีที่ไหน ၶႃႈၼေႃႈ။ กำจึ้ม ၵေႃႈမီးတီႈပွင်ႇဝႃႈ ปากกา ၼႆၶႃႈၼေႃႈ။ มี ၵေႃႈပွင်ႇဝႃႈ မီး ၶႃႈၼေႃႈ။ ที่ไหน ၵေႃႈပွင်ႇဝႃႈ ที่นี่ ၼႆၶႃႈၼေႃႈ။ ၵေႃႈပွင်ႇဝႃႈ ปากกามีที่นี่ ၼႆၶႃႈၼေႃႈ။ อย่าไปไว้ใจตึม ၼႆၶႃႈၼေႃႈ။ อย่าไป တူဝ်ၼႆႉၵေႃႈ ไป တူဝ်ၼႆႉတႄႉၵေႃႈ လိၵ်ႈထႆးၼႆႉ ၶဝ်ၵေႃႈဢမ်ႇႁူႉၼင်ႇၵဝ်ႇၶႃႈၼေႃႈ ဝႃႈပိူၼ်ႈၸႂ်ႉၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ อย่า ၼႆၵေႃႈ ၸိူင်ႉၼင်ႇဝႃႈ ယႃႇ ၼႆၶႃႈၼေႃႈ။ ไว้ တူဝ်ၼႆႉ ပွင်ႇဝႃႈ อย่าไว้ใจ ၼႆၵေႃႈ ၸိူင်ႉၼင်ႇဝႃႈ ယႃႇပေမီးၸႂ်ၼၼ်ႉၶႃႈၼေႃႈ။ ไว้ တူဝ်ၼႆႉၵေႃႈ မီးတီႈပွင်ႇဝႃႈ อย่าไปไว้ใจตึม ၼႆၵေႃႈ ပေႃးမႃးလၢတ်ႈထႅင်ႈၶေႃႈၼိုင်ႈၵေႃႈပဵၼ် ယႃႇပေမီးၸႂ်တိုမ် ၼႆၶႃႈၼေႃႈ။ ၵေႃႈၼႂ်းလိၵ်ႈထႆးၶဝ်သႂ်ႇဝႃႈ ၸႂ်တိုမ် ၼၼ်ႉၵေႃႈ ၸိူင်ႉၼင်ႇဝႃႈ ယႃႇပဵၼ်ၵူၼ်းၸႂ်တိုမ် ၸႂ်ငိူဝ်ႈၸႂ်ငဝ်ႈ ဢိတ်းၼိုင်ႈၼၼ်ႉၶႃႈၼေႃႈ။ ၵေႃႈ ไว้ใจกว้างๆ ဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉ ၶဝ်သႂ်ႇဝႆႉဝႃႈ โง่ทึ่ม ၼႆၵေႃႈလႆႈၶႃႈၼေႃႈ။ โง่ ၵေႃႈလႆႈ ทึ่ม ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ဢဝ်ၶႃႈၼေႃႈ။ ယဝ်ႉၵေႃႈ ความเฮาอย่าไปลืม ၼႆၶႃႈၼေႃႈ။ ความ တူဝ်ၼႆႉၵေႃႈ ပဵၼ်ၵႂၢမ်းလၢတ်ႈၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ คำพูด ၼႆၶႃႈၼေႃႈ။ ပဵၼ်လိၵ်ႈလၢႆးႁဝ်းၼၼ်ႉၶႃႈၼေႃႈ။ ၵႂၢမ်းလၢတ်ႈႁဝ်း ပဵၼ်လိၵ်ႈလၢႆးႁဝ်းၼႆၶႃႈၼေႃႈ။ ความเฮาอย่าไปลืม ၵေႃႈၸိူင်ႉၼင်ႇဝႃႈ คำพูดเราอย่าลืม ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ပဵၼ်ၵူၼ်းတႆးၼႆၵေႃႈ ယႃႇပေလိုမ်းၵႂၢမ်းတႆးၼႆၶႃႈၼေႃႈ။ မႃးယူႇမိူင်းပိူၼ်ႈသေတႃႉၼႆၵေႃႈ ၵႂၢမ်းတႆးႁဝ်းၼၼ်ႉၵေႃႈ ဢမ်ႇထုၵ်ႇလီလိုမ်းၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ให้กึ้มไว้ต่อโจ ၶႃႈၼေႃႈ။ ให้กึ้ม ၵေႃႈ ၸိူင်ႉၼင်ႇဝႃႈ ให้มั่นคง ၼႆၶႃႈၼေႃႈ။ ၼၼ်ႉၵေႃႈ ႁႂ်ႈမၼ်းမီးဝႆႉ ต่อโจ ႁႂ်ႈမၼ်းပေႃးၵိုမ်း ၸွမ်းၼင်ႇႁဝ်းပဵၼ်ၵူၼ်းတႆးၼၼ်ႉၶႃႈၼေႃႈ။ ၵႂၢမ်းတႆးၵေႃႈ ဢမ်ႇထုၵ်ႇလီလိုမ်း ဝႃႈၼႆၶႃႈၼေႃႈ။ ไว้ต่อโจ ต่อโจ တူဝ်ၼႆႉၵေႃႈ မီးတီႈပွင်ႇဝႃႈ ตลอดชีวิต ၼၼ်ႉၶႃႈၼေႃႈ။ ตลอดชีวิต ၵေႃႈ ၸိူင်ႉၼင်ႇမီးတီႈပွင်ႇဝႃႈ ต่อโจ ၼႆၶႃႈၼေႃႈ။ เอาหนามคึมโฮ่ไว้ ၼႆၶႃႈၼေႃႈ။ เอาหนาม ၶႃႈၼေႃႈ။ เอา တူဝ်ၼႆႉၵေႃႈ မီးတီႈပွင်ႇဝႃႈ ဢဝ် ၼႆၶႃႈၼေႃႈ။ หนาม ၵေႃႈ ၸိူင်ႉၼင်ႇဝႃႈ ပဵၼ်ၼၢမ်ၼၼ်ႉၶႃႈၼေႃႈ။ ဢဝ်ၼၢမ်သင်တႄႉၵေႃႈ ဢမ်ႇႁူႉၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈတေပဵၼ်ၼၢမ်မႆႉ ၼၢမ်ႁူၵ်ႉ ၼၢမ်ႁူဝ်ႉ ၼၢမ်ႁႃးမႃး ၸိူင်ႉၼၼ်ၶႃႈၼေႃႈ။ คึม တူဝ်ၼႆႉ မီးတီႈပွင်ႇဝႃႈ ၵၼ်ႉ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းဢဝ်ၼၢမ်ႁူဝ်ႉသေလႄႈ မႃးၵၼ်ႉ မႃးၶိုမ်းႁူဝ်ႉဝႆႉ ၼႆၶႃႈၼေႃႈ။ ဢဝ်ၼၢမ်မႃးၶိုမ်းႁူဝ်ႉဝႆႉ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းမႃးၶိုမ်းဝႆႉၼႆ ၶိုဝ်းမၼ်းပေႃးတူဝ်သတ်း ပဵၼ်ဝူဝ်းပဵၼ်ၵႂၢႆး တေဢမ်ႇၶဝ်ႈမႃးလႆႈ ၼႆၶႃႈၼေႃႈ။ ႁူဝ်ႉ တူဝ်ၼႆႉ ပွင်ႇဝႃႈ รั้ว ၼႆၶႃႈၼေႃႈ။ ไว้ တူဝ်ၼႆႉ ပွင်ႇဝႃႈ ไว้ မိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ပဵၼ်တွၼ်ႈတႃႇလိၵ်ႈတႆးႁဝ်းၶႃႈၼေႃႈ မႃးပိၼ်ႇပဵၼ်ၼႂ်းလိၵ်ႈထႆး ဢိတ်းဢိတ်းဢွၼ်ႇဢွၼ်ႇၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေပဵၼ်ၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၶဝ်ၼႆၵေႃႈ ၶႃႈၵေႃႈၶတ်းၸႂ် ၼင်ႇႁိုဝ်မၼ်းပေႃးတေလႆႈမႃးၼႆၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈမၼ်းမီးလွင်ႈတၢင်းဢၼ်ၽိတ်းၵႂႃႇၼႆၵေႃႈ ၶႅၼ်းတေႃႈပႆႇဝၢင်းၶွင်ႉပၼ်ၶႃႈၼေႃႈ။ ဢဝ်ၶႃႈ ၵမ်းလိုၼ်းသုတ်းၼႆၵေႃႈ ယိၼ်းၸူမ်းၶွပ်ႈၸႂ်ထိုင် တွၼ်ႈတႃႇပေႃႈပီႈၼွင်ႉၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းမႃးသေဢမ်ႇၵႃး ယဝ်ႉၵေႃႈ တွၼ်ႈတႃႇပဵၼ်ပီႈၼွင်ႉတႆးႁဝ်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ပုၼ်ႈၽွၼ်းႁဝ်းၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ပဵၼ်ပုၼ်ႈၽွၼ်းႁဝ်း ၵူႈၵေႃႉၼၼ်ႉၶႃႈၼေႃႈ။ တွၼ်ႈတႃႇလိၵ်ႈတႆးႁဝ်း ၼင်ႇႁိုဝ်မၼ်းပေႃးတေဢမ်ႇႁူင်ႈဢမ်ႇႁၢႆၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေႁိူဝ်ႈႁိူင်းၼႆၵေႃႈ ႁဝ်းလူဝ်ႇလႆႈၶတ်းၸႂ်ၶႃႈၼေႃႈ ႁဵၼ်းႁူႉဝႆႉၼႆၶႃႈၼေႃႈ။ ဢၼ်တွၼ်ႈတႃႇမီးလုၵ်ႈလၢင်း ပဵၼ် မီးလုၵ်ႈလၢင်းမႃးၼႆၵေႃႈ ထုၵ်ႇလီသွၼ်ပၼ်ၶႃႈၼေႃႈ။ လိၵ်ႈပိူၼ်ႈၵေႃႈ ထုၵ်ႇလီႁူႉ လိၵ်ႈႁဝ်းၼႆၵေႃႈ ထုၵ်ႇလီၵိုမ်းဝႆႉၼၼ်ႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢမ်ႇႁူင်ႈဢမ်ႇႁၢႆၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။